မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ မီးၶႃပီႈၼွင်ႉသွင်ၵေႃႉ တင်းသွင်ႁဵတ်းၵိၼ်ၵၢၼ်ႁႆႈၼႃး။ မိူဝ်ႈထိုင်ၶၢဝ်းမႆႈမႃးၵေႃႈ ဢမ်ႇလႆႈႁဵတ်းၼႃးလႄႈ ၵေႃႉဢၼ်ပဵၼ်ပီႈဢၢႆႈမၼ်းတႄႉ ၸင်ႇလႆႈၵႂႃႇႁႃပႃၼႂ်းႁွင်ႈၼမ်ႉလူင်တီႈၼိုင်ႈ တီႈဢၼ်ၵႆႁၢင်ႇမူႇဝၢၼ်ႈၶဝ်ၼၼ်ႉ။ ၵၢင်ၼႂ်ၸဝ်ႉမႃး မၼ်းၸၢႆးတေၵႂႃႇၵူႈသႆးတီႈမၼ်းၵၢင်ဝႆႉၼၼ်ႉၵူႈၼႂ်။ မီးဝၼ်းၼိုင်ႈ မၼ်းၸၢႆးလႆႈၵႂႃႇၵူႈသႆးမၼ်း ၸိူင်ႉၼင်ႇၵူႈဝၼ်းပူၼ်ႉမႃး။ ၵူၺ်းၼႃႇ ပွၵ်ႈၼႆႉတႄႉ ဢမ်ႇမီးပႃၶမ်ဝႆႉသေတူဝ်။ ၵူႈပွၵ်ႈတႄႉ တေမီးပႃထုၵ်ႇၶင်ဝႆႉယူႇ။ မၼ်းၸၢႆးၸင်ႇဝူၼ်ႉဝႃႈ တေမီးၵူၼ်းမႃးလၵ်ႉဢဝ်ပႃၶွင်မၼ်းၸၢႆးၵႂႃႇ။ မိူဝ်ႈဝူၼ်ႉၸိူင်ႉၼင်ႇၼၼ်ယဝ်ႉ မၼ်းၸၢႆးၸင်ႇလႆႈပႆလဵပ်ႈတူၺ်းၸိူဝ်းႁိမ်းႁွမ်းၼၼ်ႉ။ ၵမ်းၼၼ်ႉ မၼ်းၸၢႆးႁၼ်မႅၼ်ႈသႂ်ႇႁွႆးၽႃႇတိၼ်လဵၵ်ႉလဵၵ်ႉ။ မၼ်းၸၢႆးလႆႈဝၢင်းၽႅၼ်သေ ယဝ်ႉၵေႃႈၶိုၼ်းၵၢင်သႆးမၼ်းဝႆႉမိူၼ်ၵဝ်ႇ။ မၼ်းၸၢႆးၵႂႃႇမူၵ်းဝႆႉၼႂ်းယုမ်းဝႆႉသေ တႃႇတေပႂ်ႉၺွပ်းၵူၼ်းတီႈမႃးဢဝ်ပႃမၼ်းၼၼ်ႉ။ ၽိူဝ်ႇထိုင်ယၢမ်းၵၢင်ၶမ်ႈမႃး မၼ်းၸၢႆးၵေႃႈလႆႈငိၼ်းမိူၼ်သဵင်တိၼ်ၵူၼ်းမေႃးမႃးလွႆးလွႆး။ မၼ်းၸၢႆးၵေႃႈလႆႈႁၼ်ၽီၵွင်ႇၵွႆႈ ၸုၵ်းယူႇႁိမ်းသႆးမၼ်းၼၼ်ႉ ၽၢင်ႁၢင်ႈမိူၼ်ၵူၼ်းယိင်းၵေႃႉလဵၵ်ႉလဵၵ်ႉ ၶူၼ်ႁူဝ်ယၢဝ်းယၢဝ်း မိူၼ်မႄႈမူတ်ႉ ဢမ်ႇသႂ်ႇသိူဝ်ႈသႂ်ႇၶူဝ်း ၸုၵ်းဝႆႉယူႇတၢင်းၼႃႈမၼ်းၸၢႆးၼၼ်ႉ မိူၼ်ၼင်ႇတေလၵ်ႉဢဝ်ပႃမၼ်းၸၢႆး။ လူၺ်ႈလွင်ႈၸႂ်လမ် ႁဵတ်းႁႂ်ႈမၼ်းၸၢႆးလိုမ်းတူဝ်သေယဝ်ႉ ၶုၼ်ဝႅၼ်ႈဢွၵ်ႇမႃးၼႂ်းယုမ်းသေ တေဢၢၼ်းၺွပ်းၽီၵွင်ႇၵွႆႈ။ ထိုင်မၼ်းၸၢႆးတေၵႅၼ်ႇၶႅင်ႁႅင်းယႂ်ႇ ၵူၺ်းၵႃႈဢမ်ႇၺွပ်းလႆႈတူဝ်ၽီၼၢင်းၵွင်ႇၵွႆႈၼၼ်ႉ။ ၵမ်းလိုၼ်းမႃး တူဝ်မၼ်းၸၢႆးၼၼ်ႉလႄႈ တေထုၵ်ႇၽီၵွင်ႇၵွႆႈၺွပ်းၵႂႃႇ ၶင်ဝႆႉတီႈထမ်ႈၶွင်မၼ်း လႄႈထုၵ်ႇတဵၵ်းတဵင်ႁႂ်ႈမၼ်းၸၢႆးပဵၼ်ၽူဝ်ၽီတူဝ်ၼၼ်ႉ။ ပေႃးထိုင်ၶိင်ႇၽီၵွင်ႇၵွႆႈၼၼ်ႉ ဢွၵ်ႇၵႂႃႇႁႃၵိၼ် မၼ်းတေဢဝ်ႁိၼ်ၵွၼ်ႈယႂ်ႇမႃးပိၵ်ႉဝႆႉႁူးထမ်ႈ တႃႇတေႁႂ်ႈၽူဝ်မၼ်းဢွၵ်ႇမႃးဢမ်ႇလႆႈ။ 1 ပီပူၼ်ႉၵႂႃႇ ၶဝ်လႆႈမီးလုၵ်ႈၸၢႆးၸွမ်းၵၼ်ၵေႃႉၼိုင်ႈ။ မၼ်းၸၢႆးတႄႉလႆႈလဵင်ႉလုၵ်ႈယူႇၼႂ်းထမ်ႈႁဵတ်းၼၼ် ႁိုင် 3 ပီ။ ယူႇမႃးဝၼ်းၼိုင်ႈ လုၵ်ႈၸၢႆးၶွင်ၶဝ်လႆႈၶတ်းၸႂ်ဢီးပႅတ်ႈၵွၼ်ႈႁိၼ်တီႈပိၵ်ႉႁူးထမ်ႈဝႆႉၼၼ်ႉသေ လူၺ်ႈဢဵၼ်ႁႅင်းၶွင်ၶဝ် ပိုတ်ႇႁူးထမ်ႈလႆႈငၢႆႈငၢႆႈလူမ်လူမ်။ မိူဝ်ႈႁူးထမ်ႈပိုတ်ႇဢွၵ်ႇယဝ်ႉသေ မၼ်းၸၢႆးၵေႃႈၼႅတ်ႈလႅၼ်ႈပၢႆႈမိူဝ်း ဢမ်ႇဝူၼ်ႉထိုင်သၢႆၸႂ်မၼ်း။ ၵမ်းၼၼ်ႉ ၼၢင်းၽီၵွင်ႇၵွႆႈႁူႉဝႃႈမၼ်းၸၢႆးလၵ်ႉပၢႆႈၼႆသေ ၽီၵွင်ႇၵွႆႈၼၼ်ႉၵေႃႈ လမ်းမႃးၸွမ်းလင်မၼ်းၸၢႆးတိၵ်းတိၵ်း။ ထိုင်မၼ်းၸၢႆးတေလႅၼ်ႈဝႆးတၢၼ်ႇႁိုဝ် မၼ်းၵေႃႈတိုၵ်ႉထိူင်းသေၽီၵွင်ႇၵွႆႈတူဝ်ၼၼ်ႉယူႇ။ မၼ်းၸၢႆးပေႃးတေထိုင်မူႇဝၢၼ်ႈယူႇယဝ်ႉ ၵမ်းလိုၼ်းၵေႃႈဢမ်ႇပၢႆႈလွတ်ႈၼႂ်းမိုဝ်းၽီၵွင်ႇၵွႆႈတူဝ်ၼၼ်ႉလႆႈ။ မိူဝ်ႈႁူႉတူဝ်ဝႃႈဢမ်ႇလွတ်ႈယဝ်ႉၼႆ မၼ်းၸင်ႇဝၢင်းတူဝ်လူင်းၼွၼ်းတီႈၼၼ်ႈသေ ၵႅင်ႈတၢႆယူႇတီႈၼၼ်ႈ။ မိူဝ်ႈၽွင်းၽီၵွင်ႇၵွႆႈမႃးထိုင် ၽီၼၼ်ႉၵေႃႈပၼ်ႇႁွပ်ႈမၼ်းၸၢႆးသေ ဢဝ်မိုဝ်းၸီႉတီႈဢႅဝ်မၼ်းၸၢႆးတူၺ်း။ မၼ်းၸၢႆးပဵၼ်ၵူၼ်းဢမ်ႇမီးၼဵၼ်လႄႈ ၼွၼ်းဝႆႉယူႇႁဵတ်းၼၼ်။ ယၢမ်းၼင်ႇၼၼ် မၼ်းၸၢႆးသမ်ႉတူတ်းဢမ်ႇဢွၵ်ႇသဵင်လႄႈ ႁဵတ်းႁႂ်ႈဢၢႆမၼ်းမဵၼ်ထိုင်ၼၢင်းၽီၵွင်ႇၵွႆႈ။ ၼၢင်းၽီၵွင်ႇၵွႆႈႁၼ်ၸိူင်ႉၼင်ႇၼၼ်ယဝ်ႉ ၼၢင်းၽီၵွင်ႇၵွႆႈၵေႃႈႁွင်ႉႁႆႈဢွၵ်ႇမႃးလူၺ်ႈလွင်ႈတိူဝ်ႉၸႂ်။ ၼၢင်းၽီၵွင်ႇၵွႆႈဝူၼ်ႉဝႃႈမၼ်းၸၢႆးတၢႆတႄႉယဝ်ႉသေ ၸင်ႇပႅတ်ႈဝႆႉဢုမ်ႈၶမ်းၵႅတ်ႇၶႅၼ်ႇ။ ၽီၵွင်ႇၵွႆႈၼၼ်ႉလၢတ်ႈတီႈမၼ်းၸၢႆးဝႃႈ သင်ၶႂ်ႈလႆႈသင်ၵေႃႈႁႂ်ႈတွႆႇဢုမ်ႈၵႅတ်ႇၶႅၼ်ႇၼၼ်ႉၼႆယဝ်ႉ။ ၼၢင်းၽီၵွင်ႇၵွႆႈပွၵ်ႈၶိုၼ်းယဝ်ႉ မၼ်းၸၢႆးၵေႃႈၼႅတ်ႈလုၵ်ႉမိူဝ်းတီႈမူႇဝၢၼ်ႈမၼ်းၸၢႆးသေ ဝၢႆးသေလွတ်ႈပူၼ်ႉမႃးယဝ်ႉ လွင်ႈယူႇလွင်ႈၵိၼ်မၼ်းၸၢႆးၵေႃႈလီၶိုၼ်ႈမႃးတႄႉတႄႉ။ ၶႂ်ႈလႆႈသင်ၵေႃႈတွႆႇဢဝ်တီႈဢုမ်ႈၶမ်းၵႅတ်ႇၶႅၼ်ႇၼၼ်ႉသေ မိူဝ်ႈၼွင်ႉၸၢႆးမၼ်းႁၼ်ၸိူင်ႉၼင်ႇၼၼ် ၼွင်ႉၸၢႆးမၼ်းၵေႃႈမီးၸႂ်လေႃးၽလူင်မႃး။ မၼ်းၸင်ႇထၢမ်ပီႈၸၢႆးမၼ်းဝႃႈ လႆႈမႃးၸိူင်ႉႁိုဝ် ႁၢႆၵႂႃႇလႆႈမႃးပဵၼ်ၶၢဝ်းတၢင်း 3 ပီ။ မၼ်းၸၢႆးၵေႃႈလၢတ်ႈၼႄၼွင်ႉမၼ်းတႅတ်ႈတႅတ်ႈတေႃးတေႃး ဝႃႈပဵၼ်မႃးၸိူင်ႉႁိုဝ် မိူဝ်ႈၼွင်ႉၸၢႆးမၼ်းထွမ်ႇသုတ်းယဝ်ႉၼၼ်ႉ ၵေႃႈဝူၼ်ႉဝႃႈတေယိူင်ႈၼင်ႇပီႈၸၢႆးမၼ်း ဢွၵ်ႇၵႂႃႇႁႃၼၢင်းၽီၵွင်ႇၵွႆႈ။ ထိုင်ၵၢင်ၼႂ်မိူင်းလႅင်းမႃး ၼွင်ႉၸၢႆးၶွင်မၼ်း ၸင်ႇၼႅတ်ႈဢွၵ်ႇၵႂႃႇႁႃၼၢင်းၽီၵွင်ႇၵွႆႈ။ ၵူၺ်းၵႃႈၵၢမ်ႇၼၼ်ႉဢမ်ႇမိူၼ်ၼင်ႇပီႈၸၢႆးလႄႈ မိူဝ်ႈၽွင်းၶဝ်လၵ်ႉပၢႆႈဢွၵ်ႇမႃးၼၼ်ႉ မၼ်းဢမ်ႇမီးလွင်ႈယိူၼ်ႉၵၼ်ႈမိူၼ်ပီႈၸၢႆးမၼ်းလႄႈ ဢမ်ႇၶၢမ်ႇလႆႈၼဵၼ်တီႈၽီၼၼ်ႉၸီႉလႄႈ ႁဵတ်းႁႂ်ႈမၼ်းပွႆႇသဵင်ၶူဝ်ဢွၵ်ႇမႃး။ ၼၢင်းၽီၵွင်ႇၵွႆႈႁူႉဝႃႈမၼ်းၵႅင်ႈတၢႆၼႆသေ ၸင်ႇၸူၵ်းၵိၼ်တပ်းသႆႈမၼ်းၵႂႃႇတီႈၼၼ်ႈယူႇယဝ်ႉ။